မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးတွတ်ႈတႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၸၢတ်ႈၸိုင်ႈလုမ်ႈၾႃႉဝႃႈ မိူင်းႁူမ်ႈတုမ် ပဵၼ်မိူင်းဢၼ်ဢမ်ႇမီးလွင်ႈႁူမ်ႇလူမ်ႈလႄႈ လႆႈႁူပ်ႉလွင်ႈယၢပ်ႇႁၢဝ်ႈႁႅင်းဝႆႉ။ မိူဝ်ႈဝၼ်းထီႉ 10 လိူၼ်မေႇ ပီ 2021 ဝၼ်းလိူၼ် 5 လပ်း ပီတႆး 2115 ၼီႈၼႆႉ ၸၢတ်ႈၸိုင်ႈလုမ်ႈၾႃႉ လၢတ်ႈၵႂႃႇဝႃႈ မိူင်းႁူမ်ႈတုမ် လႆႈထုၵ်ႇသိုၵ်းမၢၼ်ႈ ယိုတ်းဢမ်းၼၢတ်ႈဝၢၼ်ႈမိူင်းၵႂႃႇၼၼ်ႉ တေမီး 4 လိူၼ်ယဝ်ႉလႄႈ ယွၼ်ႉလၢႆးႁူၵ်ႉႁၢႆႉသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈသေ ၵူၼ်းမိူင်းလႆႈလူႉတၢႆၵေႃႈ မီး 780 ပၢႆယဝ်ႉ။ ငဝ်းလၢႆးသုၼ်ႇလႆႈၵူၼ်း ၼႂ်းမိူင်းႁူမ်ႈတုမ်ၼႆႉၵေႃႈ တေပဵၼ်ၸၼ်ႉႁၢႆႉႁႅင်းလိူဝ်ပိူၼ်ႈ ၼႂ်းလုမ်ႈၾႃႉၼႆႉ ဝႃႈၼႆ။ ၽူႈၶၢၼ်ပၢၵ်ႇသုၼ်ႇတူဝ် ဢႅၼ်ႇတူဝ်ႇၼီႇဢူဝ်ႇ ၵူႇတႄႇရဵတ်ႉ ၽူႈၼမ်းၼႂ်းလူင် ၸုမ်းၸၢတ်ႈၸိုင်ႈလုမ်ႈၾႃႉ လႆႈဢဝ်ၶေႃႈမုၼ်း ၽၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း ၸၢတ်ႈၸိုင်ႈလုမ်ႈၾႃႉသေ လၢတ်ႈတီႈၼႂ်းပၢင်သပ်းၸႅင်ႈၶၢဝ်ႇဝႃႈ ၵူၼ်းမိူင်းႁူမ်ႈတုမ် ဢၼ်ၼႄၵၢင်ၸႂ် သၢၼ်ၶတ်းလွင်ႈသိုၵ်းမၢၼ်ႈ ယိုတ်းဢမ်းၼၢတ်ႈဝၢၼ်ႈမိူင်း လူၺ်ႈလၢႆးၵတ်းယဵၼ်ၼၼ်ႉ လႆႈထုၵ်ႇႁွႆးမိုဝ်း တပ်ႉသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ၶႃႈႁႅမ်သေ လူႉတၢႆၵႂႃႇယဝ်ႉ 781 ၵေႃႉ။ ၼႂ်းၼၼ်ႉၵေႃႈ တေပႃးလုၵ်ႈဢွၼ်ႇ ဢိၵ်ႇတင်း ၼၢင်းယိင်းတင်းၼမ်လႄႈ ဢၼ်လႆႈမၢတ်ႇၸဵပ်းၼၼ်ႉၵေႃႈ မီးယူႇၼပ်ႉႁူဝ်ႁဵင် ဝႃႈၼႆ။ သိုၵ်းမၢၼ်ႈ ယိုတ်းဢမ်းၼၢတ်ႈဝၢၼ်ႈမိူင်းၵႂႃႇၼႆႉ ယၢမ်းလဵဝ် ၶဝ်ႈမႃးၼႂ်း 4 လိူၼ်ယဝ်ႉ။ မိူင်းႁူမ်ႈတုမ်ၼႆႉၵေႃႈ တေလႆႈဝႃႈ ပဵၼ်မိူင်းမိူင်းၼိုင်ႈ ဢၼ်ဢဝ်လွင်ႈပၼ်ႁႃၵူၼ်းၼႂ်းလုမ်ႈၾႃႉသေ ဢမ်ႇၸၢင်ႈၸွႆႈႁႄႉၵင်ႈပၼ်လႆႈၼၼ်ႉယူႇ ဝႃႈၼႆ။ ၽၢႆႇၸၢတ်ႈၸိုင်ႈလုမ်ႈၾႃႉ ယင်းလၢတ်ႈပႃးဝႃႈ လွင်ႈတပ်ႉသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ၸႂ်ႉလၢႆးႁူၵ်ႉႁၢႆႉသေ ႁဵတ်းႁၢႆႉတေႃႇၵူၼ်းမိူင်း တႄႇဢဝ်ၸဵမ်မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 ဝၼ်းဢၼ်တပ်ႉသိုၵ်းမၢၼ်ႈ ယိုတ်းဢမ်းၼၢတ်ႈၼၼ်ႉၵေႃႈ လၢႆးႁူၵ်ႉႁၢႆႉၸိူဝ်းၼႆႉ ယင်းတိုၵ်ႉလႆႈႁၼ် သိုပ်ႇပဵၼ်ယူႇ တေႃႇထိုင်ဝၼ်းမိူဝ်ႈၼႆႉ ဝႃႈၼႆ။ ၼင်ႇႁိုဝ် ငဝ်းလၢႆးၼႂ်းမိူင်းႁူမ်ႈတုမ် ပေႃးတေဢမ်ႇႁၢႆႉႁႅင်းၼၼ်ႉၵေႃႈ ၶရိတ်ႉသတိၼ်းၼႃး သႃႇရႃႇၼႃႇ ပူဝ်ႇၵီႇၼႃႇ ၽွင်းတၢင်ၶိုၵ်ႉတွၼ်း UN ဢၼ်ၵဵဝ်ႇၸွမ်းမိူင်းႁူမ်ႈတုမ်ၵေႃႈ ယင်းတိုၵ်းသူၼ်းႁႂ်ႈၵူႈမိူင်းမိူင်းလႄႈ ၵူႈၸုမ်းၸုမ်း ၸွႆႈႁႃတၢင်းဢွၵ်ႇပၼ်သေဢမ်ႇၵႃး ယင်းတိုၵ်းသူၼ်းထိုင်ပႃး ၶွင်ႇသီႇသိုၵ်းမၢၼ်ႈဝႃႈ ႁႂ်ႈႁၼ်ထိုင်သုၼ်ႇလႆႈၵူၼ်းတေႃႇၵၼ်သေ ပွႆႇပၼ်ၶိုၼ်းၵူၼ်းၸိူဝ်းထုၵ်ႇတီႉၺွပ်းဝႆႉၸိူဝ်းၼၼ်ႉ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးတွတ်ႈတႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။